မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ ၼႂ်းဝၼ်းထီႉ 19 လိူၼ်ထူၼ်ႈ 12 2020 ၶႃႈ၊ ပီတႆးၶႃႈၵေႃႈ 2114 ၼႆႉ ၶမ်ႈၶိုၼ်းၼႂ်းဝၼ်းသဝ်ၼႆႉၼေႃႈ၊ ၶၢဝ်းယၢမ်း 9 မူင်း 49 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းၸိုင်ႈတႆး RCSS/SSA တီႉၺွပ်းၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် တီႈဝဵင်းၼမ်ႉလၼ်ႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းလွႆ TNLA တဵၵ်းၺွပ်းၵူၼ်းမိူင်းႁဵတ်းသိုၵ်း တီႈၼႂ်းဢိူင်ႇၵုၼ်လူင် ၸႄႈဝဵင်းတၢင်ႉယၢၼ်းၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႉယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ၊ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႉယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ တပ်ႉသိုၵ်းၸိုင်ႈတႆးၶႃႈ RCSS/SSA ၶဝ်ႈတီႉၺွပ်းၵူၼ်းၶၢႆသူႇသမ်းၵိၼ်ယႃႈမဝ်းၵမ် မႃးတီႈဝဵင်းၼမ်ႉလၼ်ႈ။ ၸွမ်းၼင်ႇ ပေႃႇလသီႇ မုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆး မီးဝႆႉဝႃႈ သၢၼ်ၶတ်းယႃႈမဝ်းၵမ်ၼၼ်ႉသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈတီႉၺွပ်းၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် တီႈဝဵင်းၼမ်ႉလၼ်ႈ ၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 2020 လိူၼ် 12 လွင်ႈ 19 ပီတႆး 2114 ၼီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉလွင်ႈပွင်ႇလႅင်း တီႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈလီငၢမ်းသေ ထိုင်မႃးၶၢဝ်းယၢမ်းႁူဝ်ၶမ်ႈ 6 မူင်းၼၼ်ႉၼႃႇ ၵေႃႉသိုၵ်း RCSS/SSA ၶဝ်ႈၵူတ်ႇထတ်း တီႈပွၵ်ႉၸဵင်ႇပၢၼ်း ပွၵ်ႉမွင်ႇသႅင်သႂ် ဝဵင်းၼမ်ႉလၼ်ႈသေ တီႉၺွပ်းလႆႈၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် ၼိုင်ႈၵေႃႉ ၸိုဝ်ႈႁွင်ႉ လုင်းထုၼ်းလႃႉ ဢႃႇယု 58 ပီ၊ သိမ်းလႆႈပႃး ယႃႈမႃႉ မိၵ်ႉတပ်ႉပလိဝ်ႇဝၢႆႇ 40 မဵတ်ႉ၊ ယႃႈလမ် ႁူၵ်းၵျၢပ်ႈလႄႈ ၶပုင်ႇ ၼႆယဝ်ႉ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၵူတ်ႇထတ်းႁူႉဝႃႈ လုင်းထုၼ်းလႃႉၼႆႉ ၵႃႉၶၢႆသူႇသမ်းၵိၼ်ယႃႈမဝ်းၵမ်မႃးလႆႈ 4 ပီသေ မိူဝ်ႈဢွၼ်တၢင်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ယၢမ်ႈတီႉၺွပ်း တိုတ်းပၼ်ယႃႈပွၵ်ႈၼိုင်ႈယဝ်ႉ ၵူၺ်းၵႃႈ မၼ်းၸၢႆး ၶိုၼ်းၵႃႉၶၢႆသူႇသမ်းၵိၼ်ထႅင်ႈ ဝႃႈၼႆ။ ယႃႈမႃႉၼႆႉ လုင်းထုၼ်းလႃႉ သိုဝ်ႉမႃးတီႈ ဢၢႆႈၸိင်းသွင်းယၼ်း ဢၼ်ပဵၼ်ၸၢဝ်းၶႄႇ တီႈယူႇပွၵ်ႉပၢင်ၸၢင်ႉ ဝဵင်းၼမ်ႉလၼ်ႈ။ ယႃႈလမ်သမ်ႉ သိုဝ်ႉမႃးတီႈလုင်းပုၼ်ႇၼႃႉ တီႈယူႇပွၵ်ႉၵျွင်းႁွင်ႇ ဝၢၼ်ႈတူင်ႇလဝ်း ၸႄႈဝဵင်းမိူင်းၵိုင် ဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 12 2020 ၶၢဝ်းယၢမ်းဝၢႆးဝၼ်း မွၵ်ႈ 1 မူင်းၼၼ်ႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈၵူတ်ႇထတ်း တီႈပွၵ်ႉယုင်ႇၸၢၵ်ႈ ဝဵင်းၼမ်ႉလၼ်ႈသေ တီႉၺွပ်းလႆႈၵူၼ်းၵႃႉၶၢႆယႃႈမဝ်းၵမ် ၼိုင်ႈၵေႃႉ ၸိုဝ်ႈႁွင်ႉ ၼၢင်းပၢႆး ဢႃႇယု 41 ပီ၊ သိမ်းလႆႈပႃး ယႃႈမႃႉ မိၵ်ႉတပ်ႉပလိဝ်ႇဝၢႆႇ 1500 မဵတ်ႉ ၼႆယဝ်ႉ။ ၼၢင်းပၢႆး လၢတ်ႈၼႄတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဝႃႈ ယႃႈမႃႉၼႆႉ ၶိင်းသလႃႇဢွင်ႇ ယူႇဝဵင်းတၢင်ႉယၢၼ်း ၵေႃႉမႃးသူင်ႇပၼ် ၼိုင်ႈပွၵ်ႈလႂ် သွင်ၵဵၼ်သေ မၼ်းၼၢင်းသမ်ႉ ၶိုၼ်းသိုပ်ႇၵႃႉၶၢႆ ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 11 2020 ပူၼ်ႉမႃးၼၼ်ႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၵူတ်ႇထတ်းတီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် ၼိုင်ႈၵေႃႉ ၸိုဝ်ႈႁွင်ႉ ၼၢင်းထူၺ်း ဢႃႇယု 47 ပီ ယူႇတီႈပွၵ်ႉၵွင်းလၢင်း ဝဵင်းၼမ်ႉလၼ်ႈလႄႈ သိမ်းလႆႈပႃး ယႃႈမႃႉ မိၵ်ႈပိမ်ႇဝၢႆႇ 200 မဵတ်ႉ မိူၼ်ၵၼ်ၼႃႇ။ ယႃႈမႃႉၼၼ်ႉ ၼၢင်းထွႆး ၵႂႃႇသိုဝ်ႉတီႈၼၢင်းၶမ်း တီႈယူႇပွၵ်ႉၼွင်ၶဵဝ် ဝဵင်းၼမ်ႉလၼ်ႈသေ ၶိုၼ်းမႃးၵႃႉၶၢႆ ၼႆယဝ်ႉ။ ၵူၼ်းၵႃႉၶၢႆ သူႇသမ်းၵိၼ် ယႃႈမဝ်းၵမ် ဢၼ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA တီႉၺွပ်းလႆႈၼႆႉ ၸွမ်းၼင်ႇ ပေႃႇလသီႇ မုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးဝႆႉၼၼ်ႉသေ တေတိုတ်းပၼ်ပႃး သင်ဝႃႈ ပေႃႈမႄႈၵူၼ်းမိူင်းတႆး ဢၼ်ယူႇသင်ၵိၼ်သဝ်း ၸွမ်းမၢၼ်ႈလၵ်းၼႃးပၢင်ႇ ၼႂ်းၼႃႈတီႈ တပ်ႉသိုၵ်းၸိုင်ႈတႆး ၼႆယဝ်ႉ။ RCSS/SSA ၵုမ်းၵမ်ဝႆႉၼၼ်ႉၼႃႇ ၶႂ်ႈလႆႈတၢင်းၸွႆႈထႅမ်သေလွင်ႈလွင်ႈ ဢမ်ႇၼၼ်ၼႃႇ ၶႂ်ႈႁူမ်ႈမိုဝ်းၽဵဝ်ႈမွႆႈယႃႈမဝ်းၵမ် ပေႃးၼႆၸိုင် ၵပ်းသိုပ်ႇလႆႈတီႈ ၽူႈမီးပုၼ်ႈၽွၼ်း RCSS ၼႂ်းပိုၼ်ႉတီႈၽႂ်မၼ်းလႆႈယူႇ။ ဢိင်ၼိူဝ်ငဝ်းလၢႆး ၼႂ်းပိုၼ်ႉတီႈၼၼ်ႉသေ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA တေၶတ်းၸႂ်ၸွႆႈထႅမ်ပၼ် ၸွမ်းၼင်ႇပွင်ပဵၼ်လႆႈယူႇယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢိင်မႃးတီႈၶၢဝ်ႇၶွင် ဝႅပ်ႉသၢႆႉ တႆးလၢဝ်းလၢဝ်းၶႃႈ တႅမ်ႈတၢင်ႇဝႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ၵေႃႈတီႉၺွပ်းၵူၼ်းၵႃႉၶၢႆ ယဝ်ႉၵေႃႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽေးၶဵၼ်လူင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၵေႃႈဝႃႈ ပီႈၼွင်ႉၸၢဝ်းလုၵ်ႈၵေႃႈဝႃႈၶႃႈ ယၢမ်းလဵဝ်ၼႆႉ ယႃႈမဝ်းၵမ်ၼႆႉ ဢမ်ႇငၢႆႈၼႆႉၼေႃႈ။ မၼ်းပဵၼ်ၽေးၶဵၼ်လူင်ယႂ်ႇတႄႉၶႃႈ။ သင်ဝႃႈ ၼုမ်ႇႁၢႆးၸၢႆးယိင်း ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းၼုမ်ႇ ဢမ်ႇဝႃႈၵူၼ်းၵႄႇ သၢမ်ပၢၼ်ၸဵတ်းသႅၼ်း လဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆးၼေႃႈ သင်ဝႃႈၶႃႈ ၵႂႃႇၵိၼ်မႅၼ်ႈမၼ်း ပေႃးၼႆၸိုင်ၼႆႉ ၸၢင်ႈႁဵတ်းႁႂ်ႈၶႃႈ သုမ်းၸၢတ်ႈပၢၼ်ၵူၼ်း ၵႂႃႇၵေႃႈၸၢင်ႈပဵၼ်လႆႈၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ပီႈၼွင်ႉၶႃႈ ဢၼ်ပႆႇယၢမ်ႈၵိၼ် ဢၼ်ပႆႇယၢမ်ႈၵိၼ်မႅၼ်ႈယႃႈၼႆၵေႃႈ ႁဝ်းၶႃႈ လေႃႇဢွၼ်ၵၼ်ဝႄႈႁမ်ႉၵႆမၼ်းၼႆၼေႃႈ။ ယႃႇပေၶႂ်ႈၵိၼ် ယဝ်ႉၵေႃႈ ယႃႇပေၶႂ်ႈၸၢမ်းၼႆၼေႃႈ။ သင်ဝႃႈပီႈၼွင်ႉၶႃႈ တိုၵ်ႉၵိၼ်ယူႇ ယၢမ်းလဵဝ်ၼႆၵေႃႈ လီပွင်ႇၸႂ်ယဝ်ႉၼႆၼေႃႈ။ ၽွၼ်းလီမၼ်း ဢမ်ႇမီးသင်ၶႃႈ ယႃႈမဝ်းၵမ်ၼႆႉၼႆၼေႃႈ။ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဝၼ်းမိူဝ်းၼႃႈမႃး တေသုမ်းၸၢတ်ႈပၢၼ် ယဝ်ႉၵေႃႈ တေၸၢင်ႈပဵၼ်ၵူၼ်းၵွတ်ႇၽၢၼ်ၵႂႃႇၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈဝႃႈ မၼ်းဢမ်ႇၸႂ်ႈ တၢင်းလီလႄႈ တၢင်းၶိုၼ်ႈယႂ်ႇမႂ်ႇသုင်ၼႆၼေႃႈ။ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၸၢင်ႈသုမ်းၸၢတ်ႈသုမ်းပၢၼ် ၸၢင်ႈၵွတ်ႇၸၢင်ႈၽၢၼ်ၵႂႃႇ ယွၼ်ႉမၼ်းၵေႃႈ ၸၢင်ႈပဵၼ်လႆႈ မိူၼ်ၼင်ႇႁဝ်းၶႃႈ ယၢမ်ႈႁၼ်မႃးဝႆႉတင်းၼမ်ၼႆၼေႃႈ။ ပီႈၼွင်ႉတႆးႁဝ်းၶႃႈ ၵႂႃႇတိတ်းၸပ်းယႃႈမဝ်းၵမ်သေလႄႈ ပဵၼ်ယွင်ႇပဵၼ်ဝႃႈ ၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ် ငိူင်ႉဝႄႈ ၽေးၶဵၼ်လူင် ယႃႈမဝ်းၵမ်ၼႆႉ ႁႂ်ႈလႆႈၼႆၼေႃႈ ပီႈၼွင်ႉတႆးႁဝ်းၶႃႈ။ ဢမ်ႇဝႃႈယူႇဝႆႉဝၢၼ်ႈလႂ် မိူင်းလႂ်သေဢမ်ႇဝႃႈ ႁဝ်းၶႃႈ ဢမ်ႇလီလႆႈၶဝ်ႈၵႂႃႇၵဵဝ်ႇၶွင်ႈၸွမ်း ယႃႈမဝ်းၵမ်ၼႆၼေႃႈ။ ၵွပ်ႈဝႃႈ ပဵၼ်ၽေးၶဵၼ်လူင် ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ၼႂ်းၵမ်ႇၽႃႇၼႆႉၵေႃႈလီၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆၵေႃႈ ပိူၼ်ႈတေလႆႈၽဵဝ်ႈမွႆႈ ပႅတ်ႈႁႂ်ႈမၼ်းမူတ်းသဵင်ႈၵႂႃႇ ၼႂ်းမိူင်း ၼႂ်းလူၵ်ႈ ၼႂ်းၵမ်ႇၽႃႇလူင်ၼႆႉ ႁႂ်ႈလႆႈၼႆၼေႃႈ။ သင်ၼေႃႈ သင်ဝႃႈႁဝ်းၶႃႈ ဢမ်ႇၽဵဝ်ႈမွႆႈမၼ်း ဢမ်ႇဢွၼ်ၵၼ်ၽဵဝ်ႈမွႆႈၼႆၼေႃႈ ဢၼ်ၼႆႉၵေႃႈ သင်ဝႃႈမၼ်းၽႄႈလၢမ်းမႃးယဝ်ႉၵေႃႈ မၼ်းတူဝ်းတွၼ်းၶိုၼ်ႈမႃးၼႆၼေႃႈ တေႁဵတ်းႁႂ်ႈၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၵေႃႈ ႁူၼ်ႉတေလႆႈ ထူပ်းတၢင်းယၢပ်ႇၽိုတ်ႇၵၼ်ၵူႈတီႈၶႃႈ။ ယဝ်ႉၵေႃႈ ႁဵတ်းႁႂ်ႈၼုမ်ႇႁၢႆးၸၢႆးယိင်းႁဝ်းၶႃႈ တေၸၢင်ႈပဵၼ်ယွင်ႇပဵၼ်ဝႃႈၵႂႃႇၵေႃႈ ၸၢင်ႈပဵၼ်လႆႈၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႃႈၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းလွႆတဢၢင်း TNLA ၼႆၼေႃႈ ၵဵပ်းသိုၵ်းၼႆၼေႃႈ ၼႂ်းပိုၼ်ႉတီႈ ဢိူင်ႇၵုၼ်လူင် ၸႄႈဝဵင်းတၢင်ႉယၢၼ်း ဝႃႈၼႆၶႃႈ။ မိူဝ်ႈဝၼ်းထီႉ 16 လိူၼ် 12 2020 ပူၼ်ႉမႃးၼၼ်ႉၼႆၼေႃႈ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 10 မူင်းပၢႆၼၼ်ႉၼႃႇ ၸုမ်းသိုၵ်း TNLA ပၵ်းၵွင်ႈၵၢင်ႇသေ ၶီႇၵႃး မွၵ်ႈသၢမ်လမ်းၼႆႉသေ ၶဝ်ႈမိူဝ်းတီႈၼႂ်းဝၢၼ်ႈၶူဝ်ယၢဝ်း လႄႈ ဝၢၼ်ႈၵုၼ်လူင် ဢိူင်ႇၵုၼ်လူင် ၸႄႈဝဵင်းတၢင်ႉယၢၼ်းသေ တဵၵ်းတဵင်တီႉၺွပ်း ဢဝ်လုၵ်ႈဢွၼ်ႇ ဢႃႇယု 10 ၶူပ်ႇ ၶိုၼ်ႈၼိူဝ် ထိုင် 30 ပီ ပိူဝ်ႈတႃႇႁဵတ်းသိုၵ်း ႁဵတ်းသိုၵ်းမႂ်ႇ TNLA ၶဝ်ဢႃႈ။ သင်ဢမ်ႇၵႂႃႇႁဵတ်းသိုၵ်းၸိုင်ဢႃႈ တေလႆႈသၢင်ႈငိုၼ်း ပီလႂ်ဢႃႈ 200 သႅၼ်ပၢႆဢႃႈ တႃႇၶၢဝ်းတၢင်း 4 ပီ ဝႃႈၼႆဢႃႈ။ ဝၢၼ်ႈၶူဝ်ယၢဝ်းလႄႈ ၵုၼ်လူင်ၼႆႉ တေယၢၼ်ၵႆၵၼ်တင်းဝဵင်းတၢင်ႉယၢၼ်း မွၵ်ႈ 4 လၵ်းပၢႆယူႇ။ မိူဝ်ႈလဵဝ်တႄႉ ၸိူဝ်းပဵၼ်ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ၸိူဝ်းႁိမ်းႁွမ်းဝၢၼ်ႈၶူဝ်ယၢဝ်းလႄႈ ၵုၼ်လူင်ၶဝ်ဢႃႈ လႆႈဢွၼ်ၵၼ်တူၵ်းၸႂ်တိုၼ်ႇၵူဝ် ဢွၼ်ၵၼ်သိမ်းၶူဝ်းသိမ်းလဵင်းသေ ႁႃတၢင်းပၢႆႈဝႆႉထႃႈယူႇၼႆ ၵူၼ်းမိူင်းၼႂ်းပိုၼ်ႉတီႈ ၼွင်ပဵတ်းၵေႃႉၼိုင်ႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၼၼ်ႉ လၢတ်ႈဝႃႈတႄႉ ၵုၼ်လူင်ၼႆႉ မၼ်းၸမ်ၵၼ်တင်း ၼွင်ပဵတ်း လူင်ပူင်း ၵုၼ်ၵွၵ်ႇ မိူင်းႁႃႉ မိူင်းႁႅင်း ၸိူဝ်းၼႆႉၶဝ် မိူၼ်ၼင်ႇ ပီႈၼွင်ႉၸိူဝ်းၵုၼ်ၵွၵ်ႇ ၼွင်ပဵတ်း လူင်ပူင်း ၶဝ်တႄႉ ဢွၼ်ၵၼ်ပၢႆႈၼမ်ၼႃႇယဝ်ႉၶႃႈ ဝႃႈၼႆ။ ၸွမ်းၵုၼ်လူင် မိူင်းႁႃႉ မိူင်းႁႅင်း ၶဝ်ၸိူဝ်းၼႆႉ ဢွၼ်တၢင်းတႄႉ ယၢမ်ႈပဵၼ်ၼႃႈတီႈ တပ်ႉသိုၵ်းတႆးႁဝ်း တူင်ႉၼိုင်ဝႆႉသေတႃႉ မိူဝ်ႈလဵဝ်တႄႉ လႆႈႁၼ် တပ်ႉသိုၵ်း TNLA ၶဝ် မႃးႁႅင်းၼႃႇယဝ်ႉ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇဢိင်ဢဝ် တီႈၶၢဝ်ႇၶွင်ငဝ်းလႅင်းၶုၼ်မႂ်ႇၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၶၢဝ်ႇသိုၵ်း TNLA ၼႆႉၼေႃႈ ဢထမ်ႇမ တီႉၺွပ်းၵူၼ်းမိူင်း ဢၼ်ယူႇတီႈ ၼႂ်းၸႄႈဝဵင်းတၢင်ႉယၢၼ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈပဵၼ်ဝႃႈ ဢမ်ႇၸႂ်ႈၼႂ်းဝဵင်းၼင်ႇၵဝ်ႇၵူၺ်း ၵေႃႈဢမ်ႇၵႆဝဵင်းမွၵ်ႈၵႃႈႁိုဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇၼႆႉၼေႃႈ။ ၶဝ်မႃးၵဵပ်းဢဝ် လုၵ်ႈဢွၼ်ႇဢသၢၵ်ႈ 10 ပီၼႆႉၼေႃႈ တေႃႇထိုင် ၵူၼ်းလူင် ဢသၢၵ်ႈ 30 ပီၶႃႈ။ ဢၼ်ၼႆႉၵေႃႈ ႁႂ်ႈၵႂႃႇႁဵတ်းသိုၵ်းမႂ်ႇ ပၼ်သိုၵ်း TNLA ၼႆႉၼေႃႈ။ သင်ဝႃႈဢမ်ႇၵႂႃႇႁဵတ်းလႆႈၼႆၸိုင် တေလႆႈသႂ်ႇပၼ်ငိုၼ်း 200 သႅၼ်ပၢႆၼႆႉၼေႃႈ တႃႇၶၢဝ်းတၢင်း 4 ပီၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတၢင်းယၢပ်ႇၽိုတ်ႇ ၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈထႅင်ႈယဝ်ႉၼႆႉၼေႃႈ။ ပေႃးဢမ်ႇၵႂႃႇႁဵတ်းသိုၵ်းၼႆၵေႃႈ သမ်ႉတေလႆႈသႂ်ႇပၼ်ငိုၼ်း 200 သႅၼ်ပၢႆၼႆႉ ဢမ်ႇငၢႆႈၶႃႈ။ ယႃႇဝႃႈ 200 သႅၼ်ပၢႆလႃႈ 2 သႅၼ်ပၢႆၵေႃႈ ၵိၼ်းၸႂ်ယဝ်ႉၼႆႉၼေႃႈ။ ၵွပ်ႈဝႃႈ တႃႇတေႁႃလႆႈမႃးငိုၼ်းသႅၼ်ၼၼ်ႉ ဢမ်ႇငၢႆႈၶႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵွပ်ႈဝႃႈ ဝၼ်းလႂ်ႁဵတ်းၵၢၼ်ၵေႃႈလႆႈ 4-5 ႁဵင်ပျႃးၵူၺ်းၼႆႉၼေႃႈ။ တေဢဝ်ငိုၼ်းတီႈလႂ် ပဵၼ် 20-30 သႅၼ် မႃးသႂ်ႇပၼ်သိုၵ်း TNLA တႃႉၽူင်းၵျေႃႇၶဝ်လႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵေႃႈမီးၵူၼ်းၵူၼ်းမိူင်းၼႆႉ ၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈတၢင်းတႄႉ ယၢမ်ႈပဵၼ်ၼႃႈတီႈၶွင်တပ်ႉသိုၵ်းၸိုင်ႈတႆးႁဝ်းၶႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ။ ဝၼ်းမိူဝ်ႈၼႆႉ သူၸဝ်ႈ သမ်ႉၵႂႃႇယူႇဝႆႉတၢင်းလႂ်ယဝ်ႉၵေႃႈ ၵႂႃႇယူႇဝႆႉတီႈလႂ်ယဝ်ႉၼႆႉၼေႃႈ။ ႁဵတ်းႁႂ်ႈပွႆႇႁႂ်ႈပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၸႄႈဝဵင်းတၢင်ႉယၢၼ်း လႆႈထူပ်းတၢင်းယၢပ်ႇၽိုတ်ႇ ပဵၼ်ၼမ်ႉႁူၼမ်ႉတႃ လႆႈဢွၼ်ၵၼ်ပၢႆႈသိုၵ်း TNLA တင်းၼမ်ယဝ်ႉၵေႃႈ တင်းလၢႆၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင် တပ်ႉသိုၵ်းၸိုင်ႈတႆးႁဝ်းၶႃႈ SSPP ၼႆႉၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးတႄႉၼႆႉၼေႃႈ။ ဢၼ်ၼႆႉ ၶၢဝ်ႇၼႆႉ ၸွင်ႇမၼ်းမၢၼ်ႇမႅၼ်ႈလႄႈ ယဝ်ႉၵေႃႈ ၸွင်ႇမၼ်းၸိုဝ်ႈၸႂ်ႈတႄႉယူႇၶႃႈႁႃႉၼႆႉၼေႃႈ။ သင်ဝႃႈၸိုဝ်ႈၸႂ်ႈတႄႉၼႆ ႁဵတ်းသင်သူၸဝ်ႈ ဢမ်ႇဢဝ်ပုၼ်ႈၽွၼ်းလႄႈ ဢမ်ႇၵႅတ်ႇၶႄပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပုၼ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သင်ဝႃႈတေႁဵတ်းသိုၵ်းၼႆၵေႃႈ ဝူၼ်ႉဝႃႈၶႂ်ႈႁဵတ်းသိုၵ်းတႆးႁဝ်းၶႃႈၵူၺ်းၼႆႉၼေႃႈ ဢမ်ႇၶႂ်ႈႁဵတ်းသိုၵ်းလွႆၶႃႈ။ ၵွပ်ႈဝႃႈ သိုၵ်းလွႆ ဢမ်ႇၸႂ်ႈသိုၵ်းၸၢဝ်းၶိူဝ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ ဝူၼ်ႉဝႃႈ 100 ပိူဝ်ႇသႅၼ်ႉၼႆၵေႃႈ တိုၼ်းတေၶႂ်ႈႁဵတ်းသိုၵ်းတႆးႁဝ်းၶႃႈၵူၺ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တၢင်းၼႂ်းဝၼ်းၼႆႉၵေႃႈ ၶႃႈၸၢႆးၼုမ်ႇတေယွၼ်းၵိုတ်းတိုဝ်ႉဝႆႉတီႈၼႆႈၵွၼ်ႇၶႃႈ။ တေၵႂႃႇမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။